ဝီႇတီႇဢူဝ်ႇၼႆႉၵေႃႈ မႃးၵွၼ်ႇတေ မႃးလၢတ်ႈတွၼ်ႈတႃႇ တႆးၵေႃႉပီႈၼွင်ႉၶဝ် ၸိူဝ်းၸႃႉဢၼ်သူၼ်ၸႂ် ၶႂ်ႈႁဵတ်းၽူႈပွင်ၵၢၼ်ၵႃႉၶၢႆတီႈလိၼ်ၼႆၶႃႈၼေႃႈ။ ဢမ်ႇႁူႉဝႃႈ တေလႆႈတႄႇလဵပ်ႈႁဵၼ်းတီႈလႂ် တေလႆႈတႄႇႁဵတ်းတီႈလႂ် ဢမ်ႇႁူႉၸိူင်ႉၼႆၶႃႈၼေႃႈ။ တီႈမႃးၵွၼ်ႇၶဝ်ယူႇၼႆႉၼႆႉ တိုၵ်ႉႁပ်ႉၵူၼ်းယူႇၶႃႈၼေႃႈ။ ၼိုင်ႈၸုပ်ႈၼႆႉ ႁဝ်းၶႃႈႁပ်ႉသွင်ၵေႃႉၵူၺ်း တေပဵၼ်ၼၢင်းယိင်းၵူၺ်းၶႃႈ။ တႄႇဢႃႇယု 20 တေႃႇထိုင် 30 ၼႆၶႃႈၼေႃႈ။ ၼႂ်းၵႄႈၼၼ်ႉၼႆႉ ႁဝ်းၶႃႈတိုၵ်ႉႁပ်ႉၼၢင်းယိင်းၵူၺ်းၼႆၶႃႈၼေႃႈ။ ယွၼ်ႉသင်လႄႈ မႃးၵွၼ်ႇလႆႈပိုၼ်ၽၢဝ်ႇၸိူင်ႉၼႆလႃႇၼႆ ဢၼ်ဝႃႈ ၵႆႉၵႆႉမီးပီႈၼွင်ႉတၢင်ႇတီႈတၢင်ႇဝဵင်းၼႆႉၼႆႉ တွင်ႈထၢမ်မၼ်းၼမ်ႁႅင်းၼႃႇၶႃႈၼေႃႈ။ ၸွင်ႇႁပ်ႉပိုၼ်ၽၢဝ်ႇ ပၼ်ဝဵင်းတီႈၼႆႈၶႃႈ တီႈၼႆႈၶႃႈၼႆ။ ႁဝ်းၶႃႈတွၼ်ႈတႃႇတေႁပ်ႉပိုၼ်ၽၢဝ်ႇတၢင်ႇဝဵင်းၼႆႉၼႆႉ မၼ်းၸၢင်ႈၶႃႈၼႃႇ။ ပေႃးဝႃႈတူဝ်ႁဝ်းဢမ်ႇလႆႈၵႂႃႇႁၼ်တီႈလိၼ် လႄႈဢမ်ႇလႆႈၵႂႃႇဢုပ်ႇဢူဝ်းၵၼ်တင်းၸဝ်ႈမၼ်းတၢင်းၼွၵ်ႈတႄႉတႄႉၼႆႉ တွၼ်ႈတႃႇႁဝ်းၶႃႈတေပွင်ၵၢၼ်ၼႆႉ မၼ်းယၢပ်ႇၶႃႈဢေႃႈ။ တွၼ်ႈတႃႇႁဝ်းယူႇတီႈၼႂ်းတူင်ႇဝဵင်းတၢင်ႉယၢၼ်းၼႆႉၼႆႉ ႁဝ်းၶႃႈၵပ်းၶၢႆပၼ်ၼႆၶႃႈၼႃႇ။ မၼ်းမီးလွင်ႈပၼ်ႁႃမၼ်းၼမ်ႁႅင်းၼႃႇၶႃႈၼႃႇ။ မၼ်းၸၢင်ႈႁၼ်လႆႈၶႃႈၼႃႇၼေႃႈ။ ၼၼ်ႉၼႃႇလႄႈ တွၼ်ႈတႃႇတေႁပ်ႉပၼ်တၢင်ႇတီႈတၢင်ႇဝဵင်းၼႆႉၼႆႉ ႁဝ်းၶႃႈလူဝ်ႇၵူၼ်းၶႃႈဢေႃႈ။ လူဝ်ႇၽိုၵ်းပၼ်ၵူၼ်းႁဝ်းၼမ်ၼမ် တွၼ်ႈတႃႇႁဝ်းတေၸႅၵ်ႇၵႂႃႇ ၸႅၵ်ႇၵူၼ်းႁဝ်းၵႂႃႇ မီးလႆႈၵူႈဝဵင်းၵူႈဝဵင်းၸိူင်ႉၼႆၶႃႈၼႃႇ။ ယွၼ်ႉၼၼ်လႄႈ သင်ဝႃႈသူၼ်ၸႂ်ပႃးၸႂ်တႄႉတႄႉ တေလႆႈၸႂ်ၵႅၼ်ႇၶႅင်တႄႉတႄႉလႄႈ တေလႆႈၸႂ်ႉၶၢဝ်းယၢမ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ၶဝ်ႈၽၵ်းၵေႃႈလဵင်ႉ ယဝ်ႉၵေႃႈငိုၼ်းလိူၼ်ၵေႃႈပၼ်။ သင်ၸိူဝ်ႉဝႃႈ ၼႂ်းၶၢဝ်းတၢင်းလိူၼ်သွင်လိူၼ် ႁဝ်းၼမ်ႉၵတ်ႉႁဝ်းတိူဝ်းမႃးႁေ ႁဝ်းၶၢႆလႆႈတီႈလိၼ်ၸိူင်ႉၼႆၵေႃႈ ပၼ်ပႃးပႃႇသႅၼ်ႉမၼ်းထႅင်ႈၼႆၶႃႈၼႃႇ။ ပႃႇသႅၼ်ႉမၼ်းႁေ